မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ၼႆႉလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်ႇယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းၶၢဝ်ႇယၢဝ်းသီႇႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁိူၼ်းႁဵတ်းမူၵ်ႇတႅၵ်ႇ တူၼ်ႈတီးတႅၵ်ႇၽူင်ႉပဵၼ်ၾႆး မီးၵူၼ်းလူႉတၢႆၼိုင်ႈၵေႃႉလႄႈ မၢတ်ႇၸဵပ်းသွင်ၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းတဢၢင်းတဵၵ်းၸႂ်ႉႁႂ်ႈၵူၼ်းမိူင်းၼမ်ႉၶမ်း ႁဵတ်းမၢႆၽၢင် တီႈဝဵင်းၼမ်ႉၶမ်း။ ႁူဝ်ၶေႃႈၶၢဝ်ႇထီႉသၢမ် ၽွင်း SNA ၶဝ်ႈသိမ်းဝဵင်းဝၢၼ်ႈမွၵ်ႇၼၼ်ႉ သိုၵ်းၶၢင် KIA လႄႈ PDF ဢဝ်ၾႆးၸုတ်ႇၽဝ်ပႅတ်ႈ လုမ်းၽွင်းငမ်းၼႂ်းဝဵင်းဝၢၼ်ႈမွၵ်ႇ။ ႁူဝ်ၶေႃႈၶၢဝ်ႇထီႉသီႇ သိုၵ်းၵူဝ်းၵၢင်ႉ ၽွၵ်ႈတၢင်း ဢၢၼ်းၶဝ်ႈၶုတ်းၶမ်း တီႈဝၢၼ်ႈၵုၼ်ၽူး ၺႃးၵူၼ်းမိူင်းသၢၼ်ၶတ်းၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ႁိူၼ်းႁဵတ်းမူၵ်ႇတႅၵ်ႇ တူၼ်ႈတီးတႅၵ်ႇၽူင်ႉပဵၼ်ၾႆး မီးၵူၼ်းလူႉတၢႆၼိုင်ႈၵေႃႉလႄႈ မၢတ်ႇၸဵပ်းသွင်ၵေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 10 ပီ 2025 တီႈဢိူင်ႇၽႃမိုဝ်း ၸႄႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ ႁိူၼ်းလင်ၼိုင်ႈ တိုၵ်ႉႁဵတ်းမူၵ်ႇတႅၵ်ႇ မူၵ်ႇၾႆးယူႇ သမ်ႉပဵၼ်ၽေးၵိုင်ႉၵၢင်ႉ တႅၵ်ႇၽူင်ႉသႂ်ႇၶဝ်လႄႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇ မိူဝ်ႈၼႂ်းဝၼ်းထီႉ 28 10 လိူၼ် 2025 ယၢမ်းၵၢင်ၼႂ် မွၵ်ႈ 9 မူင်း တီႈဝၢၼ်ႈၵွင်ယွႆး ဢိူင်ႇၽႃမိုဝ်း ၸႄႈဝဵင်းတူၼ်ႈတီးၼၼ်ႉ ပဵၼ်လွင်ႈတႅၵ်ႇၽူင်ႉသေ ဢဝ်ၾႆးမႆႈႁိူၼ်း ၼၢင်းယိင်းၵေႃႉၼိုင်ႈ လႆႈလူႉတၢႆထင်တီႈသေ ၽူႈၸၢႆးသွင်ၵေႃႉ လႆႈတိူဝ်ႉမၢတ်ႇၸဵပ်းၵႂႃႇၼႆၶႃႈဢေႃႈ။ ၽၢႆႇၸွႆႈထႅမ် ၵူၼ်းထူပ်းၽေးၵေႃႉၼိုင်ႈလၢတ်ႈဝႃႈ ၶဝ်တိုၵ်ႉႁဵတ်းမူၵ်ႇတႅၵ်ႇယူႇသေ ဢဝ်တႅၵ်ႇၽူင်ႉပဵၼ်ၾႆးလုၵ်ႉမႆႈဢေႃႈ။ ၾႆးလုၵ်ႉမႆႈႁႅင်းၼႃႇလႄႈ ၵေႃႉပဵၼ်ၼၢင်းယိင်းၼၼ်ႉ လႆႈလူႉတၢႆၵႂႃႇပႃးၼႂ်းၾႆး။ ႁဵတ်းမူၵ်ႇတႅၵ်ႇ မူၵ်ႇၾႆးၼႆႉ ၸၢင်ႈပဵၼ်ၽေးၼႃႇၶႃႈ။ ၽိတ်းဢိတ်းၼိုင်ႈၵူၺ်းၵေႃႈ ၸၢင်ႈပဵၼ်ၾႆးၽူင်ႉတႅၵ်ႇဢေႃႈ။ ဢမ်ႇလီဝႆႉမဝ်မၢင်ၶႃႈၼႆယဝ်ႉ။ တီႈဢၼ်ၾႆးမႆႈၼၼ်ႉ လူတ်ႉၵႃးၶႄမွတ်ႇၾႆးသၢမ်လမ်း မႃးၸွႆႈႁူတ်းၼမ်ႉၶႄၾႆး။ ၵူၼ်းလူႉတၢႆမၢတ်ႇၸဵပ်းၶဝ်တႄႉ ၸုမ်းၶႂၢႆႇၶႃႈပေလႅင်ၶဝ် ဢဝ်ၵႃးတၢင်ႇၵူၼ်းပဵၼ် သူင်ႇၵႂႃႇတီႈႁူင်းယႃလူင်ၸဝ်ႈၸၢမ်ထုၼ်းၼႆၶႃႈ။ မိူဝ်ႈပီၵၢႆ 2024 တီႈဝဵင်းၵၢတ်ႇလေႃႉ မိူင်းတႆးပွတ်းၸၢၼ်း ၽွင်းတိုၵ်ႉႁဵတ်းမူၵ်ႇတႅၵ်ႇမူၵ်ႇၾႆး တႃႇတေပွႆႇႁူင်းၾႆးမိၼ် တီႈၵျွင်းမုၼ်ၸဝ်ႈဝၢၼ်ႈမႂ်ႇ ပွၵ်ႉ 3 ယူႇၼၼ်ႉ ဢဝ်ယၢမ်းတႅၵ်ႇၽူင်ႉပဵၼ်ၾႆးသေ သင်ႇၶႃႇၸဝ်ႈသွင်ပႃးလႄႈ ၵူၼ်းႁိူၼ်းသၢမ်ၵေႃႉ လႆႈတိူဝ်ႉမၢတ်ႇၸဵပ်းၵႂႃႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းတဢၢင်းတဵၵ်းၸႂ်ႉႁႂ်ႈၵူၼ်းမိူင်းၼမ်ႉၶမ်း ႁဵတ်းမၢႆၽၢင် တီႈဝဵင်းၼမ်ႉၶမ်းၼႆ ၸွမ်းၵၼ်ၶႃႈ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈမႃး လႆႈၶၢဝ်းတၢင်း 1 ပီပၢႆၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ႈယိုတ်းသိမ်းၵုမ်းၵမ် ဝဵင်းၼမ်ႉၶမ်း တီႈလႅၼ်လိၼ်မိူင်းတႆး မိူင်းၶႄႇ တိတ်းၸပ်းၵၼ် ၼႂ်းမိူင်းတႆးပွတ်းႁွင်ႇသေ ပၼ်ႇၵၢၼ်ၽွင်းငမ်းဝႆႉႁၼ်ႉ တေႃႇထိုင်ယၢမ်းလဵဝ်။ ၼႂ်းၶၢဝ်းတၢင်း 1 ပီပၢႆ တႂ်ႈၵၢၼ်ၽွင်းငမ်းသိုၵ်းတဢၢင်းၼႆႉ ၵူၼ်းမိူင်းဝဵင်းၼမ်ႉၶမ်း ၺႃးၶႃႈႁၢပ်ႇၵၼ် ၼႂ်းတပ်ႉသိုၵ်းတဢၢင်း မိပ်ႇငႅၼ်းတဵၵ်းတဵင် ၵဵပ်းသဵၼ်ႈသၢႆမၢႆ ႁူဝ်ၼပ်ႉၵူၼ်း ႁူဝ်ၼပ်ႉမုင်ႉႁေႃႁိူၼ်း ၵဵပ်းၶွၼ်ႇလူတ်ႉၵႃး ႁဵတ်းဝႂ်လၢႆသႅၼ်း တႃႇၵၢၼ်ၵႃႉၶၢႆ ၵဵပ်းၵႃႈၾႆးၾႃႉ ၼမ်လိူဝ်ပိူင် ဢၼ်တမ်းဝၢင်းဝႆႉ ၵဵပ်းၶွၼ်ႇၵႃႈပိုတ်ႇႁူင်းႁဵၼ်း ၵူၺ်းဢမ်ႇၵႃး ယၢမ်းလဵဝ် မိပ်ႇငႅၼ်းတဵၵ်းႁႂ်ႈၵူၼ်းမိူင်း ၸိူဝ်းယူႇၼႂ်းဝဵင်းၼမ်ႉၶမ်း ႁဵတ်းမၢႆၽၢင်လႄႈ ဝႂ်မုင်ႉႁေႃႁိူၼ်းထႅင်ႈၼႆယဝ်ႉ။ ၸၢႆးပီး ဢႃႇယု 40 ပၢႆ ၵေႃႉယူႇဝႆႉၼႂ်းဝဵင်းၼမ်ႉၶမ်း လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၼႂ်းႁၢင်လိူၼ်ၼႆႉ သိုၵ်းလွႆၶဝ် ၸႂ်ႉႁႂ်ႈၵူၼ်းၼမ်ႉၶမ်း ၵႂႃႇႁဵတ်းမၢတ်ႈပုင်ႇတိၼ်ႇမၢႆၽၢင် ပေႃးဢမ်ႇၵႂႃႇႁဵတ်း ၽႂ်ဢမ်ႇမီးဝႆႉမၢႆၽၢင် ဢၼ်ၶဝ်ႁဵတ်းပၼ်ၵေႃႈ တေဢမ်ႇပၼ်လတ်းၵႂႃႇမႃး ၼႂ်းၵႄႈၵၢင်သဵၼ်ႈတၢင်း မူႇၸေႊ ၼမ်ႉၶမ်းၼႆဢေႃႈ။ မိူဝ်ႈလဵဝ်ၼႆႉ ၶဝ်တေႁႂ်ႈၵူၼ်းၼႂ်းပွၵ်ႉၼိုင်ႈႁဵတ်းၵႂႃႇ ပေႃးပဵၼ်မၢႆၽၢင်ၼႆႉ လႆႈပၼ် 10,000၊ ပေႃးပဵၼ်ဝႂ်မုင်ႉႁေႃႁိူၼ်းၵေႃႈ 10,000 ပျႃး။ ၶဝ်တေႁႂ်ႈပူႇၵၢင်ႉ ၼႂ်းပွၵ်ႉၼႂ်းဝၢၼ်ႈ သေႃႇႁႂ်ႈဢွၼ်ၵၼ်ၵႂႃႇႁဵတ်းၼႆဢေႃႈ။ ၵမ်ႈၽွင်ႈၵေႃႈၵႂႃႇႁဵတ်း ၵမ်ႈၽွင်ႈၵေႃႈဢမ်ႇၵႂႃႇႁဵတ်းၼင်ႇၵဝ်ႇၶႃႈ ဝႃႈၼႆ။ တႃႇႁဵတ်းမၢႆၽၢင်လႄႈ ဝႂ်မုင်ႉႁေႃႁိူၼ်းၼႆႉ ၽၢႆႇတပ်ႉသိုၵ်းတဢၢင်း ႁဵတ်းဝႂ်ပိဝ်သေ ၸႅၵ်ႇပၼ်ၵူၼ်းမိူင်းပိုၼ်ႉတီႈ။ ၼႂ်းဝႂ်ပိဝ်ၼၼ်ႉ ပႃးဝႆႉဝႃႈ ၶေႃႈမၵ်းမၼ်ႈ ၵူၼ်းၸိူဝ်းတေလႆႈၵႂႃႇႁဵတ်းမၢႆၽၢင် ပၵ်းပိူင်ၶွင်မုၵ်ႉၸုမ်း TNLA ယိူင်းဢၢၼ်း ဢၼ်လႆႈၶပ်းၶိုင်ႁဵတ်းမၢႆၽၢင် ၸဵမ်ၸိူဝ်းၼႆႉသေ ပိုၼ်ႉတီႈၸိူဝ်းတေႁဵတ်းမၢႆၽၢင် ၸဵမ်ၸိူဝ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈ သိုၵ်းတဢၢင်းၼႆႉ ၶပ်းၶိုင်ၸတ်းႁဵတ်းပၼ်မၢႆၽၢင်လႄႈ ဝႂ်မုင်ႉႁေႃႁိူၼ်း ၵူၼ်းပိုၼ်ႉတီႈၸိူဝ်းယူႇသဝ်း ၼႂ်းၸႄႈဝဵင်းၼမ်ႉၶမ်းလႄႈ ၸႄႈဝဵင်းၼမ်ႉသၼ်ႇ။ ၼႂ်းၶၵ်ႉၵၢၼ်ႁဵတ်းဢွၵ်ႇပၼ်မၢႆၽၢင် ဝႂ်မုင်ႉႁေႃႁိူၼ်းပၼ် ၵူၼ်းမိူင်းပိုၼ်ႉတီႈၼၼ်ႉ ၽၢႆႇသိုၵ်းတဢၢင်း ၶိုၼ်းဢဝ်ၶေႃႈမုၼ်း ၼႂ်းမုင်ႉႁေႃႁိူၼ်းလႄႈ ၶႅပ်းမၢႆၽၢင် ဢၼ်ႁွင်ႈၵၢၼ် ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ မၢၼ်ႈ ႁဵတ်းဢွၵ်ႇပၼ်ဝႆႉၼၼ်ႉ မႃးထတ်းထွင်သေ မၵ်းမၼ်ႈႁဵတ်းပၼ် ဝႂ်ဢၼ်မႂ်ႇၵႂႃႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၸုမ်းသိုၵ်းတဢၢင်း တဵၵ်းတဵင်မိပ်ႇငႅၼ်း ၸီႉသင်ႇႁႂ်ႈၵူၼ်းမိူင်း ၸိူဝ်းတူၵ်းယူႇၼႂ်းၼႃႈတီႈၶဝ်ၵုမ်းၵမ်ဝႆႉ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ ၵႂႃႇႁဵတ်းမၢႆၽၢင်လႄႈ ဝႂ်ၵူႈလွင်ႈလွင်ႈသေ ႁဵတ်းႁႂ်ႈၸဝ်ႈၵႃႉၶူဝ်းၵုၼ်ႇ ႁဵတ်းၵၢၼ်ပၢႆးမၢၵ်ႈမီးၶဝ် ဢွၵ်ႇၶၢဝ်းတၢင်းၵႂႃႇမႃးယၢပ်ႇၽိုတ်ႇၼႆၶႃႈဢေႃႈ။ ယိင်းၵေႃႉႁဵတ်းၵၢၼ်ၵႃႉၶၢႆ ၸဝ်ႈပၢႆးမၢၵ်ႈမီး ၼႂ်းမိူင်းတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ သိုၵ်းလွႆၶဝ်ၼႆႉ မိူဝ်ႈၶဝ်ႁဵတ်းပၼ်ၵူၼ်းတၢင်းဝဵင်းၼမ်ႉတူႈၼၼ်ႉၵေႃႈ ၶဝ်လႆႈၵႂႃႇငိုၼ်းၼပ်ႉႁူဝ်ႁဵင်သႅၼ်မၼ်း။ မိူဝ်ႈလဵဝ်ၵေႃႈ ၺႃးၵမ်ၼမ်ႉၶမ်းယဝ်ႉ။ ဝႂ်လႅၼ်ႇသိၼ်ႇ ဢၼ်ၶဝ်ၸႂ်ႉႁဵတ်းယူႇ ဢၼ်ၼၼ်ႉဢၼ်ၼႆႉၼႆႉ တေၵႂႃႇၸႂ်ႉလႆႈတီႈလႂ်တႄႉတႄႉ တမ်ႉဢမ်ႇၸႅင်ႈလႅင်း။ ၼႂ်းမိူင်းတႆးပွတ်းႁွင်ႇၼႆႉ သမ်ႉမီးၸုမ်းသိုၵ်းၼမ် ၸွမ်းၵႄႈၵၼ်ပႂ်ႉလူင်ၵႂႃႇဝႆႉ။ ၶဝ်ႁဵတ်းၸိူင်ႉၼႆၼႆႉ ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယၢပ်ႇၵူၺ်း။ ပေႃးၺႃးသိုၵ်းၸုမ်းၼိုင်ႈ သမ်ႉတေလႆႈသိမ်းၶွင်သိုၵ်းၸုမ်းၼိုင်ႈၼႆ တုၵ်ႉၶၼႃႇၼႆယဝ်ႉ။ ဝဵင်းၼမ်ႉၶမ်းၼႆႉ သိုၵ်းတဢၢင်းၶဝ် ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉသေ ဝၢႆးလင်သိုၵ်းမၢၼ်ႈယိုတ်းမိူင်း ႁႅင်းသိုၵ်းလေႃႇတိုၵ်းႁၢဝ်ႈႁႅင်း သိုၵ်းတဢၢင်းၸိူဝ်းတူင်ႉၼိုင်ယူႇသဝ်း ၼႂ်းၸႄႈဝဵင်းၼွင်ၶဵဝ် ၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉ လႆႈထွႆဢွၵ်ႇပၼ်ၶိုၼ်းသိုၵ်းမၢၼ်ႈယဝ်ႉ။ သိုပ်ႇၸႂ်ႉႁိူဝ်းမိၼ်လႄႈ ၶိူင်ႈတရူၼ်းၶိုၵ်ႉတွၼ်း ယိုဝ်းသႂ်ႇၸွမ်းၼႃႈတီႈသိုၵ်းတဢၢင်းၵုမ်းၵမ်ဢမ်ႇထၢတ်ႇလႄႈ ၵူၼ်းမိူင်းဝဵင်းၼမ်ႉၶမ်းၵေႃႈ ဢွၼ်ၵၼ်မႆႈၸႂ်ၵူဝ်သိုၵ်းမၢၼ်ႈ သိုၵ်းတဢၢင်းပဵၼ်ပၢင်တိုၵ်းၵၼ်ထႅင်ႈ။ မၢင်ၸိူဝ်းလႆႈႁႅၼ်းၶူဝ်းလဵင်းသွင်ႉပၢႆႈၵႂႃႇသေႃႉယူႇဝႆႉတၢင်ႇဝဵင်းလူင်ၼႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်းႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၽွင်း SNA ၶဝ်ႈသိမ်းၶိုၼ်းဝဵင်းဝၢၼ်ႈမွၵ်ႇၼၼ်ႉ သိုၵ်းၶၢင် KIA လႄႈ PDF ဢဝ်ၾႆးၽဝ်ပႅတ်ႈလုမ်းၽၢႆႇၽွင်းငမ်းၼႂ်းဝဵင်းဝၢၼ်ႈမွၵ်ႇၼႆၸွမ်းၵၼ်ၶႃႈ။ ပၢင်တိုၵ်းတီႈဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ် ပိုၼ်ႉတီႈၼႃႈလိၼ်ၸိူဝ်ႉၶိူဝ်းတႆးလႅင်ၼၼ်ႉ သိုၵ်း PDF ဢၼ်တပ်ႉၶၢင် KIA ဢွၼ်ႁူဝ်ၼၼ်ႉ လႆႈဢဝ်ၾႆးၸုတ်ႇၽဝ်ပႅတ်ႈလုမ်းၽွင်းငမ်းလႄႈ လုမ်းပွင်ၵၢၼ် ဌာနသၢႆယႃႇ ၼႂ်းဝဵင်းၼၼ်ႉသေ ၾႆးလုၵ်ႉမႆႈ လၢမ်းပႃးတီႈယူႇတၼ်းသဝ်းႁိူၼ်းယေးၵူၼ်းမိူင်း ၼႂ်းဝၢၼ်ႈလွႃႉၸိၼ်ႇၵူင်း လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 26 10 လိူၼ် 2025 ယၢမ်းဝၢႆးဝၼ်း တပ်ႉသိုၵ်းၶၢင် KIA လႄႈ PDF ၵတူး ဢၼ်သိမ်းဢဝ်ဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ်ၼၼ်ႉသေ ၵုမ်းၵမ်ဝႆႉၼၼ်ႉ ယွၼ်ႉၺႃး SNA ႁိပ်ႇတိုၵ်းႁၢဝ်ႈႁႅင်းလႄႈ လႆႈဢဝ်ၾႆးၽဝ်ပႅတ်ႈလုမ်းပွင်ၵၢၼ်ၽၢႆႇၽွင်းငမ်း ပွၵ်ႉလွႃႇၸိၼ်ႇၵူင်း ဢၼ်မီးႁိမ်းႁူင်းပလိၵ်ႈၼၼ်ႉၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႆႈႁၼ်ပႃးၶႅပ်းႁၢင်ႈလႄႈ ဝီႇတီႇဢူဝ်ႇ ဢၼ်ဢဝ်တရူၼ်းပေႃႉထၢႆႇဝႆႉ ၽွင်းၾႆးတိုၵ်ႉလုၵ်ႉမႆႈယူႇၼၼ်ႉ ပိုၼ်ၽႄႈမၢၵ်ႇမိုဝ်းၵႂႃႇ ၼိူဝ်သိုဝ်ႇတူင်ႇဝူင်းၵူၼ်းၼႆၶႃႈဢေႃႈ။ ၵူၼ်းမိူင်းထုင်ႉဝၢၼ်ႈမွၵ်ႇၵေႃႉၼိုင်ႈလၢတ်ႈၼႄဝႃႈ ႁူင်းပလိၵ်ႈလႄႈ ပွၵ်ႉလွႃႇၸိၼ်ႇၵူင်း ၼႂ်းဝဵင်းဝၢၼ်ႈမွၵ်ႇ ထုၵ်ႇၺႃးၾႆးၸုတ်ႇၽဝ်ပႅတ်ႈယဝ်ႉ။ ၶဝ်တႄႇဢဝ်ၾႆးၸုတ်ႇၽဝ်ၵႂႃႇ မိူဝ်ႈယၢမ်းၵၢင်ဝၼ်း 12 မူင်းပၢႆၼၼ်ႉဢေႃႈ။ ပဵၼ်သိုၵ်းၶၢင် KIA လႄႈ PDF ၵတူးၶဝ် ၵေႃႉၸုတ်ႇၽဝ်ဢေႃႈၼၼ်ႉ ယွၼ်ႉၼႂ်းပိုၼ်ႉတီႈၼၼ်ႉ မီးၸုမ်းၶဝ်ၵူၺ်း ပၵ်းသဝ်းယူႇဝႆႉ။ တပ်ႉသိုၵ်းမၢၼ်ႈလႄႈ သိုၵ်းတႆး SNA ၶဝ်ၵေႃႈဢမ်ႇမီးယဝ်ႉ။ ၶဝ်ၶိုၼ်းမႃးၼၼ်ႉ မီးႁိမ်းဝဵင်းဝၢၼ်ႈမွၵ်ႇၼႆႉၵူၺ်း ဝႃႈၼႆၶႃႈ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ တပ်ႉသိုၵ်းၶၢင် KIA လႄႈ PDF ၶဝ်ၼႆႉ တႄႇသိမ်းဢဝ်ဝဵင်းဝၢၼ်ႈမွၵ်ႇ ၸဵမ်မိူဝ်ႈၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇၼၼ်ႉသေ ပၵ်းသဝ်းဝႆႉယဝ်ႉ။ တေႃႈလဵဝ် တပ်ႉသိုၵ်းတႆး SNA ၶဝ်ၵေႃႈ လႆႈဝၢင်းၽႅၼ်ၵၢၼ်သိုၵ်းသေ ထူဝ်းသိုၵ်းၶဝ်ႈလေႃႇတိုၵ်းဢဝ်ၶိုၼ်းဝဵင်းၼႆႉယူႇ။ ၵွပ်ႈၼႆလႄႈ KIA PDF ၶဝ်ၼႆႉ ၶဝ်တိုၼ်းယိူင်းဢၢၼ်းဝႆႉဝႃႈ သင်ၶဝ်လႆႈထွႆဢွၵ်ႇဝဵင်းၶိုၼ်းၼႆ ၶဝ်တိုၼ်းတေဢဝ်ၾႆးၽဝ်ပႅတ်ႈဝဵင်း မၼ်းတေပဵၼ်လၢႆးၼႆႉၵူၺ်း။ ၶဝ်လၢတ်ႈၼႄၵူၼ်းပိုၼ်ႉတီႈဝႃႈ သင် SNA လေႃႇတိုၵ်းလႄႈ ၸုမ်းႁဝ်းလႆႈထွႆထွၼ်ဢွၵ်ႇၼႆ တေဢဝ်ၾႆးၽဝ်ပႅတ်ႈတင်းဝဵင်းၵူၺ်း ဝႃႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈဢၼ်ႁူႉလွင်ႈၼႆႉ လၢတ်ႈၼႄထႅင်ႈဝႃႈ ၾႆးမႆႈတီႈပွၵ်ႉမဵဝ်းမႃႉ လုမ်းလဝၵ လုမ်းၽွင်းငမ်း ႁူင်းပလိၵ်ႈ ဢၼ်မီးၽၢႆႇၼႃႈႁူင်းႁေႃၶၢၼ်းမႃႉလႄႈ ၽၢႆႇၸၢၼ်းႁူင်းႁေႃ ဝဵင်းဝၢၼ်ႈမွၵ်ႇႁဝ်းၶႃႈၼႆႉ လႆႈထုၵ်ႇဢဝ်ၾႆးၸုတ်ႇၽဝ်ပႅတ်ႈယဝ်ႉ။ တၢင်းလွႃႉၸိၼ်ႇၵူင်းၼႆႉၵေႃႈ မႆႈပႃး ဝႃႈၼႆ။ လႆႈႁူႉဝႃႈ လုမ်းၽၢႆႇဢုပ်ႉပိူင်ႇၵူႈလွင်ႈလွင်ႈ လုမ်းတြႃး ႁွင်ႈၵၢၼ်ၽၢႆႇၵဵပ်းၶွၼ်ႇ ယေးငိုၼ်းၵၢၼ်ပၢႆးမၢၵ်ႈမီး လုမ်းလဝၵ တပ်ႉပလိၵ်ႈလႄႈ ႁွင်ႈၵၢၼ်ပႃႇမႆႉ ၽၢႆႇတူၵ်းႁုၼ်ႇႁၢင်ႈလူင် ပူဝ်ႇၶျူၵ်ႉၼၼ်ႉ လႆႈထုၵ်ႇဢဝ်ၾႆးၽဝ်ပႅတ်ႈတင်းမူတ်းယဝ်ႉ။ ၼွၵ်ႈလိူဝ်သေၼႆႉယဝ်ႉ ယင်းမႆႈလၢမ်းပႃးႁိူၼ်းယေးၵူၼ်းမိူင်း ၸွမ်းၼႂ်းပွၵ်ႉၸိူဝ်းၼၼ်ႉထႅင်ႈ ဝႃႈၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း တီႈထုင်ႉဝၢၼ်ႈမွၵ်ႇၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ သိုၵ်းၶၢင် KIA PDF ၶဝ် ႁၢင်ႈႁႅၼ်းတႃႇတေထွႆသိုၵ်းၶိုၼ်းလႄႈ ယွၼ်ႉၼၼ် ၶဝ်ၸင်ႇဢဝ်ၾႆးၽဝ်ပႅတ်ႈလုမ်းၸိူဝ်းၼၼ်ႉ။ ဝဵင်းဝၢၼ်ႈမွၵ်ႇၼႆႉ ပဵၼ်ဝဵင်းဢၼ်ၾႆးမႆႈငၢႆႈဝႆႉဢေႃႈ။ ယွၼ်ႉဝႃႈ ႁိူၼ်းၸိူဝ်းၼၼ်ႉ ပဵၼ်ႁိူၼ်းဢၼ်ဢဝ်မႆႉႁဵတ်းဝႆႉတင်းမူတ်းလႄႈ ပဵၼ်ၽေးၾႆးမႆႈၵႂႃႇတင်းသဵင်ႈယဝ်ႉ။ ၽွင်းယၢမ်းတေႃႈလဵဝ်ၼႆႉ တႃႇတေသိမ်းဢဝ်လႆႈၶိုၼ်းဝဵင်းဝၢၼ်ႈမွၵ်ႇၼၼ်ႉ SNA ႁၢင်ႈႁႅၼ်းၽႅၼ်ၵၢၼ်သိုၵ်းၶဝ်ႈတိုၵ်းယူႇ ၶဝ်ႈႁွတ်ႈၽႅဝ်မႃးႁိမ်းဝဵင်း တီႈဢၼ်ၵႆတၢင်းဝဵင်းမွၵ်ႈ 1 လၵ်းၼႆႉၵူၺ်း။ ဝဵင်းဝၢၼ်ႈမွၵ်ႇၼႆႉ မိူဝ်ႈဢွၼ်တၢင်းၼၼ်ႉ ပဵၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉသေယဝ်ႉ ဝၢႆးၼၼ်ႉ လႆႈထုၵ်ႇ KIA PDF ၶဝ် ၶဝ်ႈလေႃႇတိုၵ်းသိမ်းဢဝ်ၵႂႃႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇၼၼ်ႉ ၸုမ်းလုၵ်ႉၽိုၼ်ႉ ဢမ်ႇယွမ်း 18 ၸုမ်း ပႃးၸဵမ်တပ်ႉသိုၵ်းၶၢင် KIA PDF ၵတူး ၸိူဝ်းၼႆႉ ႁူမ်ႈၵၼ်သေ ပိုတ်ႇၼႃႈသိုၵ်းလေႃႇတိုၵ်း သိမ်းဢဝ်ဝဵင်းဝၢၼ်ႈမွၵ်ႇသေ ၵုမ်းၵမ်လႆႈဝဵင်းၵႂႃႇ မိူဝ်ႈၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ 2025 ၼၼ်ႉၼႆၶႃႈဢေႃႈ။ ယၢမ်းလဵဝ် သိုၵ်းတႆး SNA ဢဝ်ႁႅင်းသိုၵ်းတင်းၼမ် ၶဝ်ႈဢိူမ်ႈၸူးၸမ်ဝဵင်းဝႆႉယဝ်ႉလႄႈ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၵေႃႈ ထူဝ်းသိုၵ်းၶဝ်ႈၸူးဝႆႉထႅင်ႈတၢင်းၼိုင်ႈမိူၼ်ၵၼ်။ ယၢမ်းလဵဝ်ၼႆႉ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်တင်း သိုၵ်းၶၢင် KIA PDF ၶဝ်ဝႆႉ တီႈၸွမ်းၸိူဝ်းႁိမ်းဝၢၼ်ႈမွၵ်ႇၼၼ်ႉယူႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသီႇ တႅမ်ႈတၢင်ႇဝႆႉဝႃႈ သိုၵ်းၵူဝ်းၵၢင်ႉ ၽွၵ်ႈတၢင်းဢၼ်ၶဝ်ႈၶုတ်းၶမ်း တီႈဝၢၼ်ႈၵုၼ်ၽူး ၺႃးၵူၼ်းမိူင်းသၢၼ်ၶတ်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ပီႈၼွင်ႉတႆး တီႈဝၢၼ်ႈၵုၼ်ၽူး ၸႄႈဝဵင်းၵုၼ်လူင် ၸိုင်ႈတႆးပွတ်းႁွင်ႇ ဢၼ်သိုၵ်းၵူဝ်းၵၢင်ႉၶဝ်ၵုမ်းၵမ်ဝႆႉၼၼ်ႉ ဢွၼ်ၵၼ်သၢၼ်ၶတ်း လွင်ႈသိုၵ်းၵူဝ်းၵၢင်ႉ MNDAA ဢွၼ်ဢဝ်လဝ်းပၢၼ်းၶႄႇ ၽွၵ်ႈတၢင်းၶဝ်ႈၶုတ်းၶမ်း ၼႂ်းဝၢၼ်ႈၵုၼ်ၽူးၼၼ်ႉသေ ၶိုင်လိုပ်ႈၵူၼ်းဝၢၼ်ႈၶၢႆႉ လႆႈႁူႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းဝၢၼ်ႈၵုၼ်ၽူး ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ တီႈဝၢၼ်ႈႁဝ်းၵုၼ်ၽူးၼႆႉ မီးသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ဢွၼ်ဢဝ်ၸုမ်းၶႄႇၶုတ်းၶမ်း ဢၢင်ႈၶဝ်ႈမႃးၶုတ်းၶမ်းသေ သမ်ႉထုၺ်တၢင်းၶဝ်ႈမႃးၸူးဝၢၼ်ႈႁဝ်းၶႃႈဢေႃႈ။ လွင်ႈၼႆႉ ႁဝ်းၶႃႈတၢင်ႇလၢတ်ႈၵႂႃႇယဝ်ႉ ဢမ်ႇၶႂ်ႈႁႂ်ႈၶဝ်ၶဝ်ႈမႃးယႃႉၵဝ်းပိုၼ်ႉတီႈ ဝၢၼ်ႈႁဝ်းယူႇ ၶဝ်ၵုမ်းၵမ်ဝႆႉၼၼ်ႉၸႂ်ႈယဝ်ႉ။ ၵူၺ်းၵႃႈ ၶဝ်တေဢမ်ႇထၢမ်သင် တီႈႁဝ်းၶႃႈသေ ႁဵတ်းၵႂႃႇၸိူင်ႉၼႆၼႆႉ မၼ်းဢမ်ႇထုၵ်ႇလႄႈ ယူႇတီႈႁဝ်းၶႃႈၵူၼ်းတင်းဝၢၼ်ႈ ၸင်ႇဢွၼ်ဢွၵ်ႇမႃးသၢၼ်ၶတ်းႁႄႉႁၢမ်ႈၶဝ်ဢေႃႈ လၢတ်ႈၼႄၼင်ႇၼႆ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ၶႃႈလႆႈငိၼ်းၵူၼ်းသိုၵ်းၶဝ် ၸိူဝ်းပဵၼ်တႆးၼၼ်ႉ လၢတ်ႈၼႄဝႃႈ ၶဝ်ဢၢၼ်းၶႂ်ႈသိမ်းဢဝ်ဝၢၼ်ႈႁဝ်းႁေ ၶုတ်းၶမ်းၼႆလႄႈ ႁဝ်းၶႃႈၵူၼ်းတင်းဝၢၼ်ႈၼႆႉ ဢမ်ႇႁၼ်လီလႄႈ တိုၼ်းတေဢမ်ႇၽွမ်ႉလႆႈၶႃႈ။ ပေႃးၶဝ်ၶဝ်ႈမႃးထိုင်လႆႈတႄႉ ၶႄႇတေဢၢၼ်းၸႂ်ႉႁေႃႈလိုပ်ႈ ႁဝ်းၶႃႈပၢႆႈဢွၵ်ႇတင်းမူတ်းသေ ၶုတ်းၶမ်းယႃႉၵဝ်းၼႂ်းၵုၼ် တီႈႁူဝ်ယူႇၼႆႉၵူၺ်း။ ဝၢၼ်ႈၼႆႉ ပူႇမွၼ်ႇႁဝ်းယူႇသဝ်းမႃးပၢၼ်သိုပ်ႇပၢၼ် တေႃႇထိုင်ပၢၼ်ႁဝ်းၶႃႈၼႆႉ ဢမ်ႇမီးၸဝ်ႈငိုၼ်းသႃႇၽႂ်မႃးယႃႉၵဝ်းသေပွၵ်ႈၶႃႈ ဝႃႈၼႆ။ ဢၼ်ၶဝ်တေၶိုင်မႃးၶုတ်းၶမ်း ၼႂ်းတီႈယူႇႁဝ်းၼႆႉ ၶဝ်တိုၼ်းဢမ်ႇလၢတ်ႈသင်လႄႈ ဢမ်ႇပၼ်ႁဝ်းၶႃႈႁူႉၸွမ်း။ ယူႇယူႇၵေႃႈ ပႃးၵၼ်မႃးလဵပ်ႈတူၺ်းသေ ၽွၵ်ႈတၢင်းၶဝ်ႈမႃးၸူးဝၢၼ်ႈႁဝ်းၵမ်းသိုဝ်ႈၸိူင်ႉၼႆၼႆ။ ပေႃးႁဝ်းဢမ်ႇဢွၼ်ၵၼ်သၢၼ်ၶတ်းလႄႈ ၶဝ်ၽွၵ်ႈတၢင်းၶဝ်ႈထိုင်ၼႂ်းဝၢၼ်ႈႁဝ်းလႆႈ ပေႃးၼႆတႄႉ ၶႄႇဢဝ်ငိုၼ်းၽၢတ်ႇႁဝ်းႁေ လိုပ်ႈႁဝ်းၶၢႆႉပၢႆႈဢွၵ်ႇၼႂ်းၵုၼ်ၼႆႉပၼ်ၶဝ် ၸိူင်ႉၼႆၵူၺ်း လၢတ်ႈၼႄၼင်ႇၼႆ။ ဝဵင်းၵုၼ်လူင်ၼႆႉ လႆႈထုၵ်ႇသိုၵ်းၵူဝ်းၵၢင်ႉ MNDAA ဢွၼ်ဢဝ်ၸုမ်း PDF ယၢင်းလႅင်လႄႈ PLA လႄႈ BPLA ၸိူဝ်းၼႆႉ ဢိၵ်ႇတင်း PDF ထႅင်ႈလၢႆမူႇလၢႆၸုမ်းသေ တိုၵ်းသိမ်းဢဝ်ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉသေ ၵုမ်းၵမ်ၽွင်းငမ်းမႃး ၸမ် 2 ပီ လႆႈႁူႉၼင်ႇၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။